မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 4 လိူၼ်ထူၼ်ႈ 5 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ် ပီႈပီႈၼွင်ႉၼွင်ႉႁဝ်းၶႃႈ မႃးထွမ်ႇတူၺ်းၶၢဝ်ႇငၢဝ်း။ ၼႆႉၵေႃႈ ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် တီႉၺွပ်းလႆႈ ၼၢင်းယိင်းသၢဝ် 10 ၵေႃႉ ၼႂ်းတူတ်ႈတၢမ်ႇတၢင်းၽိတ်း ပဵၼ်မႄႈမွၵ်ႇယႃႈၼႆၶႃႈဢေႃႈ။ ထႅင်ႈတွၼ်ႈၼိုင်ႈတႄႉၵေႃႈ တေဢွၼ်ဢဝ်ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း ၵဵဝ်ႇၵပ်းလူၺ်ႈလွင်ႈတၢင်းပဵၼ်ဢဵတ်ႉၶႃႈ။ ၼႂ်းပီၼႆႉၼႆႉ တိူဝ်းၼမ်မႃး ထိုင်တီႈပေႃးလီလႆႈမႆႈၸႂ်ၼႆၼၼ်ႉၶႃႈဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉ ဢွၼ်တၢင်းၶႃႈ။ မိူဝ်ႈဝၼ်းထီႉ 3 လိူၼ်ထူၼ်ႈ 5 ပီ 2025 ၼႆႉ ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈလူင်းပိုၼ်ႉတီႈ ၵူတ်ႇထတ်းပိုၼ်ႉတီႈ ဢၼ်ဝႃႈမီးၼၢင်းယိင်းသၢဝ် ႁဵတ်းၵၢၼ်မႄႈမွၵ်ႇယႃႈၼႆၶႃႈဢေႃႈ။ သိုပ်ႇသေမိူဝ်ႈပူၼ်ႉမႃးၼၼ်ႉၼႆ တၢင်းၾၢႆႇၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် ၾၢႆႇသၢၼ်ၶတ်းလွင်ႈၵူၼ်းၵႃႉၵူၼ်း ဝႃႈသင်ဝႃႈၸိူဝ်းၼႆႉၶႃႈၼေႃႈ ၵေႃႈလႆႈၵူတ်ႇထတ်းထူပ်းႁၼ် ဝႅပ်ႉသၢႆႉဢၼ်ၼိုင်ႈ ဢၼ်မီးၸိုဝ်ႈဝႃႈ ၾိဝ်းၾႅၼ်း ပဵၼ်ဝႅပ်ႉသၢႆႉဢၼ်ယူႇၼႂ်းဝူင်ႈၵၢင် မိူၼ်ၸိူင်ႉၼင်ႇဝႃႈ ၼၢင်းယိင်းမႄႈမွၵ်ႇယႃႈ လႄႈ ၵူၼ်းသိုဝ်ႉမၼ်း ၸိူဝ်းၼႆႉၶႃႈၼႃႇ ပဵၼ်လွင်ႈတိတ်းတေႃႇၵပ်းသိုပ်ႇတၢင်းဢွၼ်ႊလၢႆႊဝႃႈ ယဝ်ႉၵေႃႈ ပိုၼ်ၽႄႈၸွင်ႇၺႃႇတၢင်းဢွၼ်ႊလၢႆႊဝႃႈသင်ဝႃႈၸိူဝ်းၼႆႉ။ မိူဝ်ႈပွၵ်ႈၵမ်းၼၼ်ႉၼႆႉ ၸဝ်ႈၼႃႈတီႈၶဝ်ၵေႃႈ တီႉၺွပ်းလႆႈ ဢႅတ်ႉမိၼ်ႇၶႃႈၼေႃႈ ၵူၼ်းလုမ်းလႃးတူၺ်းထိုင်ဝႅပ်ႉသၢႆႉ ၵူၼ်းၼႂ်းၵႄႈၵၢင်မၼ်း လႄႈ ၼၢင်းယိင်းမႄႈမွၵ်ႇယႃႈၼႆႉ တင်းၼမ်တင်းလၢႆ ၸိူင်ႉၼႆၶႃႈ။ ၵမ်းၼႆႉသိုပ်ႇမႃးၼႆႉ တၢင်းၾၢႆႇၸဝ်ႈၼႃႈတီႈၶဝ်ၼႆႉၵေႃႈ သိုပ်ႇႁူႉဝႃႈ ယင်းတိုၵ်ႉမီးလွင်ႈပိုတ်ႇဝႅပ်ႉသၢႆႉၸိူင်ႉၼၼ်ထႅင်ႈယူႇ လၢႆးႁဵတ်းလၢႆးသၢင်ႈၵေႃႈ မိူၼ်ၼင်ႇမိူဝ်ႈပူၼ်ႉမႃးၼၼ်ႉ ႁဵတ်းၼႆၶႃႈ။ ၸဝ်ႈၼႃႈတီႈၶဝ်ၼႆႉၵေႃႈ ၸင်ႇလႆႈဢဝ်သၢၵ်ႈသေႇလၵ်းထၢၼ်မၼ်းသေလႄႈ လူင်းပိုၼ်ႉတီႈၵူတ်ႇထတ်းထႅင်ႈသွင်တီႈၶႃႈ။ တီႈထီႉၼိုင်ႈၼႆႉတႄႉၵေႃႈ ပဵၼ်တီႈဢၽၢတ်ႉမႅၼ်ႉတီႈၼိုင်ႈၶႃႈ ဢၼ်မီးဝႆႉယူႇတီႈၸႄႈတွၼ်ႈၼူၼ်းထပူႇရီႇ။ ထႅင်ႈတီႈၼိုင်ႈသမ်ႉ ပဵၼ်ၶွၼ်ႇတူဝ်ႇတီႈၼိုင်ႈ ဢၼ်မီးဝႆႉယူႇတီႈပထုမ်ထႃႇၼီႇ ၸႄႈတွၼ်ႈပထုမ်ထႃႇၼီႇ မိူင်းထႆးၶႃႈၼေႃႈ။ ၸဝ်ႈၼႃႈတီႈၶဝ် ၵူတ်ႇထတ်းထူပ်းႁၼ် ႁဵဝ်ႇၵေႃႈ ၵုမ်းၵမ်တူဝ် ၼၢင်းယိင်းသၢဝ်လႆႈ 10 ၵေႃႉၶႃႈ ႁႄႉလႄႈ ငိုၼ်းထႅင်ႈ 200,000 ၸိူင်ႉၼႆၶႃႈဢေႃႈ။ ၼႂ်းၼၼ်ႉ ပႃးၼၢင်းယိင်းသၢဝ်လၢဝ်း ၵေႃႉၼိုင်ႈၼႆၶႃႈ။ လႆႈတွင်ႈလႆႈထၢမ်သေလႄႈ ၸိူဝ်းၶဝ်ၼႆႉၵေႃႈ လၢတ်ႈၼႄတီႈၸဝ်ႈၼႃႈတီႈၶဝ်ၼၼ်ႉၶႃႈၼေႃႈ ဝႃႈ ၶဝ်ၼၼ်ႉတႄႉၵေႃႈ တဵမ်ၸႂ်သေလႄႈ မႃးႁဵတ်းၵၢၼ်ၸိူင်ႉၼႆယဝ်ႉ။ ဢၼ်မၼ်းတေမီးၵူၼ်းဢေႇၵျႅၼ်ႇသီႇၶႃႈၼေႃႈ ၵူၼ်းၼႂ်းၵႄႈၵၢင်မၼ်း ၵပ်းသိုပ်ႇၵပ်းသၢၼ်ပၼ်ၼၼ်ႉၼႃႇၼေႃႈ။ မိူၼ်ၸိူင်ႉဝႃႈ မီးၼၢင်းယိင်းသၢဝ်ၵႃႈၼႆႉယဝ်ႉ ပေႃးဝႃႈမီးၶႅၵ်ႇမႃးၼႆ ၶဝ်ၵေႃႈတေယူႇၼႂ်းၵႄႈၼႂ်းၵၢင်မၼ်းႁႄႉလႄႈ ၵပ်းသိုပ်ႇၵပ်းသၢၼ်ဝႃႈ ပၼ်ဝႃႈသင်ဝႃႈၸိူဝ်းၼႆႉ ႁဵတ်းၸိူင်ႉၼႆၶႃႈဢေႃႈ။ ၼႂ်းတွၼ်ႈၶွင်ၵႃႈမၼ်းၶႃႈၼေႃႈ ၵႃႈမၼ်းၵႃႈႁိုဝ်ဝႃႈသင်သင်ဝႃႈၸိူဝ်းၼႆႉတႄႉၵေႃႈ ယူႇတီႈၶဝ်တူၵ်းလူင်းၵၼ်ထႅင်ႈၵမ်းၼိုင်ႈ ႁဵတ်းၸိူင်ႉၼႆၶႃႈဢေႃႈ။ ၼၢင်းယိင်းဢၼ်ပဵၼ်မႄႈမွၵ်ႇယႃႈၼႆႉၼေႃႈ ၶဝ်ၵေႃႈတေၶၢတ်ႈႁွင်ႈဝႆႉပဵၼ်လၢႆးလိူၼ် ႁဵတ်းၸိူင်ႉၼႆၼႃႇ။ ပေႃးဝႃႈမီးဢၼ်ၵူၼ်းၵႄႈၵၢင်ၶႃႈၼေႃႈ ၵပ်းသိုပ်ႇမႃးဝႃႈ ၼၢင်းၵေႃႉၼႆႉ မီးၽူႈၸၢႆးၵေႃႉၼႆႉမႃး ၶႂ်ႈႁႃသူဝႃႈသင်သင်ဝႃႈၼႆ ၶဝ်ၵေႃႈၸူဝ်းၵၼ်ၵႂႃႇတီႈႁွင်ႈဢၼ်တီႈၶဝ်ၶၢတ်ႈဝႆႉၼၼ်ႉ ႁဵတ်းၼႆၶႃႈဢေႃႈ။ တီႈၼႂ်းၵရုပ်ႉၵုမ်ႇၼၼ်ႉၶႃႈၼႃႇ လိူဝ်သေဝႃႈမီးၼၢင်းယိင်းၶႃႈၼေႃႈ ဢၼ်ႁဵတ်းမႄႈမွၵ်ႇယႃႈတဵမ်တူဝ်ယဝ်ႉၼႆၵေႃႈ ယင်းမီးၼၢင်းယိင်းတီႈဢၼ်တဵမ်ၸႂ်ပဵင်းပေႃးၸႂ် ႁဵဝ်ႇၵေႃႈၶႂ်ႈႁဵတ်းၵၢၼ်ၸိူင်ႉၼၼ်သေ မႃးၸွင်ႇၺႃႇ မႃးတၢင်ႇႁၢင်ႈတူဝ်ၸဝ်ႈၵဝ်ႇ တီႈၼိူဝ်ဝႅပ်ႉသၢႆႉၼၼ်ႉၵေႃႈ မီးယူႇမွၵ်ႈ 2000 ၵေႃႉၸိူဝ်းၼႆႉၼႆၶႃႈၼေႃႈ။ ၼႂ်းၶၢဝ်းတၢင်း 2 လိူၼ်ၵူၺ်း ၼႂ်းၶၢဝ်းတၢင်း 2 လိူၼ် တီႈဢၼ်ၶဝ်ပိုတ်ႇဝႅပ်ႉသၢႆႉမႃးႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ ၸဝ်ႈၼႃႈတီႈၶဝ်ၵေႃႈၶၢတ်ႈလၢမ်းဝႃႈ လႅပ်ႈတေမီးငိုၼ်းမုၼ်ပၼ်ႇဝႃႈသင်ဝႃႈၸိူဝ်းၼႆႉၼႆၵေႃႈ ဢမ်ႇယွမ်း 10 လၢၼ်ႉဝၢတ်ႇ ၸိူင်ႉၼႆၶႃႈဢေႃႈ။ ၵမ်းၼႆႉ တၢင်းၾၢႆႇၸဝ်ႈၼႃႈတီႈၶဝ်ၼႆႉၵေႃႈ တေၵပ်းသၢၼ်ၵႂႃႇတၢင်းတီႈဢီး ပိူဝ်ႈတႃႇတေပိၵ်ႉပႅတ်ႈဝႅပ်ႉသၢႆႉၶဝ်ၼၼ်ႉႁေ သေလႄႈ တေၸွမ်းတႆႇငိူၼ်ႈႁႃၵူၼ်းတီႈဢၼ်ၵဵဝ်ႇၶွင်ႈၼႆႉ မႃးပၼ်တူတ်ႈတၢမ်ႇၵႂႃႇ။ ပေႃးယဝ်ႉၵေႃႈ တေၵူတ်ႇထတ်းပႃးသဵၼ်ႈတၢင်းၵၢၼ်ငိုၼ်း ပိူဝ်ႈတႃႇတေယိုတ်းဢဝ်ၶူဝ်းၶွင်ငိုၼ်းၶမ်း ဢၼ်လႆႈမႃးတီႈလွင်ႈၵႃႉၶၢႆ လွင်ႈၶၢႆတူဝ် ဝႃႈသင်ဝႃႈၸိူဝ်းၼႆႉ ဝႃႈၼင်ႇၼႆၶႃႈ။ ၶေႃႈမုၼ်းဢၼ်ၼႆႉၵေႃႈ ၶႃႈလႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၼႆၶႃႈၼေႃႈ။ ၶၢဝ်ႇငၢဝ်းတွၼ်ႈၼႆႉၵေႃႈ လႆႈႁၼ်ၵူၼ်းမႃးပၼ်တၢင်းႁၼ်ထိုင်တင်းၼမ်ၶႃႈၼေႃႈ။ တၢင်းႁၼ်ထိုင်ဢၼ်ၼိုင်ႈၼႆႉ ၶဝ်ပၼ်တၢင်းႁၼ်ထိုင်ဝႃႈ ပေႃးဝႃႈမႃးတူၺ်းၽွင်းယၢမ်းမိူဝ်ႈလဵဝ်ၼႆႉ ၸဝ်ႈၼႃႈတီႈၽူႈမီးပုၼ်ႈၽွၼ်းၶဝ် ပိူၼ်ႈၼႆႉၵေႃႈ လူင်းပိုၼ်ႉတီႈၵူတ်ႇထတ်းတႄႉတႄႉဝႃႈဝႃႈယဝ်ႉၼၼ်ႉၼႃႇၼႄႇ။ ၼၢင်းယိင်းဢၼ်ႁဵတ်းၵၢၼ်မႄႈမွၵ်ႇယႃႈႁႃႉ ၶၢႆတူဝ်ႁႃႉ သင်ႁႃႉၼႆ ဢမ်ႇသင်ထုၵ်ႇၵေႃႈ ၸၢင်ႈၺႃးဢဝ်တၢင်းၽိတ်း ၵွပ်ႈပိူဝ်ႈၼၼ်လႄႈ ႁႂ်ႈလႆႈၾၢင်ႉ ႁႂ်ႈလႆႈသတိၵၼ်ၼမ်ၼမ်သေလႄႈ မိူဝ်ႈၵွၼ်ႇပူၼ်ႉမႃးၼႆႉ မၢင်ၵေႃႉယင်းဢမ်ႇႁူႉဝႃႈ ဢၼ်ပဵၼ်မႄႈမွၵ်ႇယႃႈဝႃႈ ၶၢႆတူဝ်ဝႃႈသင်ဝႃႈၸိူဝ်းၼႆႉ မၼ်းၽိတ်းပၵ်းပိူင်ၼၼ်ႉၼႃႇၼေႃႈ။ မၼ်းပွင်ႇဝႃႈ ၼႃႈၵၢၼ်ဢၼ်ၼႆႉၵေႃႈ မၼ်းၽိတ်းပၵ်းပိူင်မၢႆမီႈ သင်ဝႃႈၵူတ်ႇထတ်းၺႃးၵေႃႈ ၸၢင်ႈတီႉၺွပ်းဢဝ်တၢင်းၽိတ်းလႆႈ ႁဵတ်းၼႆၶႃႈဢေႃႈ။ ယဝ်ႉၵေႃႈ ထီႉသွင် ဢၼ်ၶဝ်မႃးပၼ်တၢင်းႁၼ်ထိုင်တႄႉ ၶဝ်ၵေႃႈလၢတ်ႈဝႃႈ လူၺ်ႈပေႃးဝႃႈမႃးတူၺ်းၼႂ်းၶၢဝ်းတၢင်း 2 လိူၼ်ၵူၺ်းၶႃႈၼေႃႈ မီးၼၢင်းမႄႈမွၵ်ႇယႃႈ လႄႈ ၼၢင်းယိင်း ဢၼ်မႃးၸွင်ႇၺႃႇႁၢင်ႈတူဝ်ၸဝ်ႈၵဝ်ႇ မိူၼ်ၸိူင်ႉဝႃႈ ၽွမ်ႉတူဝ်တၼ်းတီႈတေႁဵတ်းၵၢၼ်ဢၼ်ၼႆႉၼႆႉ မီးပဵၼ် 2000 ၵေႃႉၼႆႉ သွၼ်ဝႃႈဢမ်ႇဢေႇၼၼ်ႉၼႃႇၼေႃႈ တေလႆႈဝႃႈၼမ်ၵျႃႉၼေႃႈၼႆ ၶဝ်ၵေႃႈဝႃႈပၼ်တၢင်းႁၼ်ထိုင် ၸိူင်ႉၼင်ႇၼႆၶႃႈဢေႃႈ။ ဢေႃႈၶႃႈ လုၵ်ႉတီႈၼႆႈႁေလႄႈ ၵမ်းၼႆႉၶႃႈ တေယွၼ်းဢွၼ်ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း တၢင်းႁူႉတၢင်းႁၼ် ၵဵဝ်ႇၵပ်းပႃးလွင်ႈဢဵတ်ႉၼႆၶႃႈဢေႃႈ။ ၼႆႉၵေႃႈပဵၼ်ၶေႃႈမုၼ်းတီႈလီတူၵ်းၸႂ်ၶႃႈၼႃႇ ယူႇတီႈႁွင်ႈၵၢၼ်ၾၢႆႇပၢႆးယူႇလီၶဝ် ဢွၵ်ႇ ဢွၵ်ႇမႃးပိုၼ်ၽႄႈ မိူဝ်ႈဝၼ်းထီႉ 25 လိူၼ်ထူၼ်ႈထီႉ 4 တီႈပူၼ်ႉမႃးၼၼ်ႉၼႆၶႃႈဢေႃႈ။ ၶဝ်လၢတ်ႈဝႃႈ ဢၼ်တၢင်းပဵၼ် HIV ၶႃႈၼေႃႈ လီလႆႈမႆႈၸႂ်တႄႉတႄႉၼႆၶႃႈ။ ၼႂ်းပီ 2025 ၼႆႉၶႃႈၼေႃႈ တီႈၼႂ်းမိူင်းၸိုင်ႈထႆးၼႆႉ မီးလွင်ႈတိတ်းၸပ်းၸိူဝ်ႉမႅင်း HIV ဢၼ်မႂ်ႇၶႃႈၼေႃႈ ၵူၼ်းမႂ်ႇၼႆႉ 9000 ၵေႃႉ ပီႈၼွင်ႉၶႃႈ။ ဢေႇၼေႃႈ 9000 ၵေႃႉၼႆၶႃႈဝႃႈၼႃႇ။ ႁႅဝ်လႄႈ ၵူၼ်းႁိမ်းၸမ် 9000 ၵေႃႉၶႃႈ။ သဵၼ်ႈမၢႆႁူဝ်ယွႆႈမၼ်းတႄႉၵေႃႈ တေပဵၼ် 8862 ၵေႃႉ ႁဵတ်းၸိူင်ႉၼႆၶႃႈဢေႃႈ။ ပဵၼ်သမ်ႉဝႃႈ ထႅၵ်ႉၼူဝ်ႇလူဝ်ႇၸီႇ တေၵၢဝ်ႈၼႃႈ တေၶိုၼ်ႈယႂ်ႇမႂ်ႇသုင်ၵေႃႈ ပွင်ႇဝႃႈ သဵၼ်ႈသၢႆမၢႆၶွင် HIV ၼႆႉ မၼ်းဢမ်ႇလူတ်းယွမ်း ႁဵတ်းၸိူင်ႉၼႆၶႃႈၼႃႇ။ ႁႄႈလႄႈ ပေႃးဝႃႈႁဝ်းၶႃႈမႃးတူၺ်းပီၼႆႉ မိူဝ်ႈလဵဝ်ၵေႃႈ ယင်းတိုၵ်ႉႁွတ်ႈထိုင်လိူၼ်ထူၼ်ႈထီႉ 5 ၵူၺ်းၼၼ်ႉၶႃႈၼႃႇၼႄႇ။ ၵမ်းၼႆႉ ႁဝ်းမႃးတူၺ်းဢိတ်းၼိုင်ႈၶႃႈၼေႃႈ HIV ဢၼ်ဝႃႈၼႆႉ သမ်ႉပဵၼ်ဢီႈသင်လႃႇၼႆ မၼ်းၵေႃႈပဵၼ်ဝႆႇရတ်ႉၶႃႈ ဢၼ်ႁဵတ်းႁၢႆႉလွင်ႈႁႄႉၵင်ႈႁႅင်းၵမ်ႉထၢၼ်ႈတူဝ်ႁဝ်းၶႃႈ။ မၼ်းတေၽႄႈတၢင်းလိူတ်ႈၼေႃႈ ယဝ်ႉၵေႃႈ တၢင်းမိူၼ်ၸိူင်ႉဝႃႈ ယူႇၸွမ်းၵၼ် ၼွၼ်းၸွမ်းၵၼ်ၼႆ ၸၢင်ႈတိတ်းၸပ်းၶႃႈ။ ႁႅဝ်လႄႈ ၼူမ်းမႄႈ လႄႈ ၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ၼႂ်းဢၼ် HIV ပီ 2025 ၶႃႈၼေႃႈ ၵေႃႈပီၼႆႉၶႃႈၼႃႇ ၶေႃႈမုၼ်းၼႆႉ တေႃႇပေႃးထိုင်မိူဝ်ႈဝၼ်းထီႉ 25 လိူၼ်ထူၼ်ႈထီႉ 4 ၼၼ်ႉၶႃႈၼႃႇ ၵူၼ်းတီႈဢၼ်တိတ်းၸပ်းမႂ်ႇမႂ်ႇၼႆႉၶႃႈ သဵၼ်ႈမၢႆႁူဝ်ယွႆႈယႅမ်ႉမၼ်းၼႆႉ မီးယူႇ 8862 ၵေႃႉ။ ႁႄႈလႄႈ ဢၼ်လူႉသဵင်ႈသၢႆၸႂ်ၵႂႃႇ သမ်ႉမီး 10000 ၶႃႈၼေႃႈ 10217 ၵေႃႉ ႁဵတ်းၸိူင်ႉၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းလွၵ်းလၢႆးႁႄႉၵင်ႈမၼ်းၶႃႈ။ ၶေႃႈထီႉၼိုင်ႈၼႆႉၵေႃႈ ႁႂ်ႈလႆႈသႂ်ႇထူင်ယၢင်ဢၼႃႇမႆး ၵူႈၵမ်းၵမ်းဝႃႈ မိူဝ်ႈတေယူႇၸွမ်းၵၼ် ၼွၼ်းၸွမ်းၵၼ်ၼႆၶႃႈဢေႃႈ။ ၶေႃႈထီႉသွင်ၼႆႉၵေႃႈ ယႃႇပေပိၼ်ႇၶူႈၼွၼ်းၼႆၼႃႇ။ ၵေႃႈပေႃးပဵၼ်လႆႈတႄႉၵေႃႈ လူဝ်ႇလႆႈ ပေႃးဝႃႈၵူၼ်းတီႈတႄႇၼႃႈႁိူၼ်းယဝ်ႉၼႆၵေႃႈ လူဝ်ႇလႆႈယူႇၸွမ်းၽူဝ်မေးတူဝ်ၸဝ်ႈၵဝ်ႇၵူၺ်းၼႆၶႃႈ။ ၶေႃႈထီႉသၢမ်ၼႆႉၵေႃႈ ၵူတ်ႇထတ်းပၢႆးယူႇလီ ႁဵတ်းၸိူင်ႉၼႆၶႃႈဢေႃႈ။ လူဝ်ႇလႆႈၵႆႉၵႆႉၵူတ်ႇလိူတ်ႈ ႁဵတ်းၸိူင်ႉၼႆၶႃႈၼႃႇ။ ၵွပ်ႈၼၼ်လႄႈ ပေႃးဝႃႈတေၵႂႃႇဢုပ်ႇမႃဢုပ်ႇသၢင်ဝႃႈသင်ဝႃႈၸိူဝ်းၼႆႉ ယႃႇပေလႃႈလီႈၵႂႃႇဢုပ်ႇၵႂႃႇႁၢင်ႈၼၼ်ႉၶႃႈၼႃႇၼေႃႈ။ လူဝ်ႇလႆႈသတိယူႇတႃႇသေႇ ၵွပ်ႈပိူဝ်ႈဝႃႈ ၵူၼ်းတိတ်းၸပ်းၸိူဝ်ႉမႅင်း HIV ၵေႃႈ ၼမ်တိူဝ်းမႃးတႄႉတႄႉၼႆၶႃႈ။ ၶေႃႈထီႉသီႇၶႃႈၼေႃႈ ဢၼ်ၼႆႉၵေႃႈ ပေႃးမိူၼ်ၸိူင်ႉၼင်ႇဝႃႈ သၢႆငၢႆငဝ်းလၢႆးမၼ်း ပေႃးလီဢႃႇသင်ႁႃႉၼႆၵေႃႈ လူဝ်ႇလႆႈႁိမ်ႈၼႅတ်ႈၵႂႃႇႁႃမေႃယႃၵမ်းလဵဝ် ၼင်ႇႁိုဝ်တေၸၢင်ႈႁႃလၢႆးတၢင်းယူတ်းယႃမၼ်းၼၼ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈပဵၼ်တၢင်းႁူႉတၢင်းႁၼ် ၵဵဝ်ႇၵပ်းလွင်ႈဢဵတ်ႉၼႆၶႃႈၼႃႇ ၼႂ်းပီၼႆႉ ဝႃႈၸိူင်ႉၼႆၶႃႈဢေႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ ၶေႃႈမုၼ်းၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈၽဵတ်ႉ ဢၼ်မီးၸိုဝ်ႈဝႃႈ ဢႃႇရူဝ်ႇၶယႃႇၼႆၶႃႈ လႆႈတႅမ်ႈတၢင်ႇဝႆႉၼႆၶႃႈ။ ယွၼ်းႁႂ်ႈၵူႈၵေႃႉ ယူႇလီလွတ်ႈၽေးသေၵမ်းၶႃႈ။ မႂ်ႇသုင်ၶႃႈ။